ပႆၶုတ်းမႅင်းမၼ်းၵၼ်ၶႃႈ မႅင်းမၼ်း။ ဢဝ်ၶုတ်းဢၼ်ၼႆႉ ဢဝ်ပႆလၢႆးၼႃႇ။ လၢႆး မၼ်းပဵၼ်ဢႅပ်ႉ ပဵၼ်ငႅပ်ႉ မၼ်းပဵၼ်ဢႅပ်ႉ ပဵၼ်ယၢင်ႁိုဝ် ၵူၼ်းႁွင်ႉၼႆႉ ၸႂ်ႉတတ်းၽူမ်မၼ်းၼႃႇ။ မႃး ပီႈၼွင်ႉ ၶုတ်းမႅင်းမၼ်း ႁွႆးၶုတ်းဢဝ်ပႆလၢႆးၶဝ်ၼႃႇ မႃးတေႃႇတင်းဝၼ်း။ ၸႂ်ႉဢၢႆႈၼၼ်ႉၽူမ်ဢိူဝ်ႈ။ ဢဝ်မႃးၵိၼ် ဢူၺ်းႁူး ဢူၺ်းႁူး ၵူၼ်းမႃးႁူႉ ၵူၼ်းႁူႉ ႁႃးၵေႃႈလူၵ်ႉၼေႃႈ ၵိၼ်ဢူတ်းပႆ။ ၵိၼ်ၸဵပ်းဢီႈ လႆႈဢဝ် လႆႈဢဝ်ၼႃႇ။ ၶေႃထႆႇ။ ဢေႃႈ ၼႆႉၶွင်ႁႂ်ႈမူတ်းယဝ်ႉၼႃႇ။ တီႈတူဝ် တီႈတူဝ် ၼႆႉၼေႃႈ ပႆႇၼမ်ႉၼၢႆးမႄးၼႃႇ ပႆႇၼမ်ႉၼၢႆးမႄးၼႃႇ။ ႁူးၶဝ်လိုၵ်ႉၼႆၼေႃႈ။ ၶွင်ၼႂ်းတႆးပုၼ်ႉၼႃႇ။ မီးၼႆၼႃႇ။ ၶွင်ၵေႃႈယူႇတႆးပုၼ်ႉၼႃႇ။ မူတ်းယဝ်ႉၼႆႉ။ ၼႆႉ ႁႃးႁႆႈမၼ်းမူတ်းပၼ်ၼႆႉ ဢဝ်ၼၼ်ႉ ႁႃးလႆႈၵၼ်ၼႆၼႃႇ။ ၶုတ်းဢဝ်ဢွၵ်ႇလႆႈၼႃႇ မီးတဵမ်ၼႃႇ။ မႃးႁိၼ်ဢွၵ်ႇၵေႃႈလႆႈၼႃႇ ထၢင်ႇၼႃႇ။ ၵေႃႈမၼ်းဢွၵ်ႇၵွၼ်ႇၼႃႇ။ လူင်း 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 လဵဝ် ၼႃႈတူဝ်တႄႉၼႃႇ။ တူဝ်ထၢင်ႇၼႆႉၼေႃႈ။ ပေႃးလႆႈပူၵ်းၵေႃႈ ပူၼ်ႉၵေႃႈတူဝ်ဢီႈ မဵတ်ႉၶႆႈယဝ်ႉ။ ႁႃး။ ၶၢဝ်ၼႆႉ ၼႆႉ ၼႆႉ ၼႆႉၶႆႇမႃး ဢူၺ်း ၶႆႇမႃး ဢူၺ်း ၶႆႇမိူဝ်ႈၸိူင်ႉၼႆ ၸတ်းၵၢၼ်ၶႃႈၼႃႈ။ ၼႆႉ မႄႈမၼ်းၼႃႇ။ ဢၼ်ၼႆႉၼႃႇ လုၵ်ႈၶႆႇၼႃႇ။ ဢိူဝ်ႈ ၼူၼ်း ဢူဝ်ႈ တိုင်ႈယႂ်ႇ။ ၶႆႈလႆႈၼႃႇ ႁၢင်ႈၽိုၵ်း။ တူၺ်းၼႃႇ ၼေႃႈ မိတ်ႈသႄႇၶဝ်ၸမ်ႉ ၶဝ်ပၢတ်ႇၵိင်ႇမႆႉတူၺ်း။ ဢေႃႈ လူၺ်ႈၶႆႈၼႆႉ ပဵၼ်ၼမ်။ တိုင်ၶႅမ်ႉၼႃႇၼႃႇ။ ဢဝ်ၼႆႉၶႃႈ မူတ်းထၢင်ယဝ်ႉၶႃႈ။ ၼႆႉၶႃႈ မႃးလၢင်ႉၵွၼ်ႇၶႃႈၼေႃႈ။ လၢင်ႉမႅင်းမၼ်းၶႃႈ။ ၵႃႈမၼ်းလုတ်းၶိုၼ်းၼႆႉ။ ဢၢဝ်ႈ လၢင်ႉယဝ်ႉဢႃႈ။ လႆႈမီးၶိုင်ႈလူင်းၶႃႈၼႃႈ။ လူင်းၵေႃႈ ဢမ်ႇတဵမ်ၶႃႈယဝ်ႉ။